2 တိမေႃးသေႇ ဢၶၢၼ်းလူင် 2 ဢၶၢၼ်းဢွၼ်ႇ 19 ၶႃႈ။ ၵူၺ်းၵႃႈ ငဝ်ႈႁၢၵ်ႈဢၼ်ၽြႃးပဵၼ်ၸဝ်ႈတႄႇဝႆႉၼၼ်ႉ မၼ်ႈၶိုင်ယူႇလႄႈ ယင်းဢမ်ႇသၢၼ်ႇဢမ်ႇဝၢႆႇဢေႃႈ။ ၵႃႈၼိူဝ်ၵၢင်ငဝ်ႈႁၢၵ်ႈဢၼ်မၼ်းၸဝ်ႈၼၼ်ႉ မီးၶေႃႈၵႂၢမ်းတွၵ်ႇဝႆႉဝႃႈ ၸဝ်ႈၽြႃးႁူႉၸၵ်းၶဝ်ၸိူဝ်းဢၼ်ပဵၼ်ၵူၼ်းမၼ်းၸဝ်ႈၼၼ်ႉဢေႃႈ။ ၸဝ်ႈၽြႃးႁူႉၸၵ်းၵူၼ်းမၼ်းၸဝ်ႈၼၼ်ႉဢေႃႈ ၼႆၶႃႈဢေႃႈ ပီႈၼွင်ႉၶႃႈ။ ၶႃႈလႆႈဢဵၼ်လႆႈႁႅင်းတီႈၼႆႈတႄႉတႄႉၶႃႈ။ ၸဝ်ႈၽြႃးႁူႉၸၵ်းၵူၼ်းမၼ်းၸဝ်ႈၶႃႈဢေႃႈ။ ၵွပ်ႈပိူဝ်ႈၼႆ ၵူၼ်းၸိူဝ်းၼၼ်ႉယူႇတီႈလႂ်ၼႆၸိုင် ယူႇတီႈငဝ်ႈႁၢၵ်ႈၽြႃးပဵၼ်ၸဝ်ႈ။ ၶႂ်ႈဝႃႈၼႆ ပိုၼ်းငဝ်ႈႁၢၵ်ႈမၼ်း ဢသၢၵ်ႈႁဝ်းၼႆႉ ပဵၼ်ၸဝ်ႈယေႇသုၶရိၸ်ႈၼႆၶႃႈ။ ဢေႃႈၶႃႈ ၵွပ်ႈပိူဝ်ႈသင်ၶႃႈ ၶႃႈၵႆႉၵႆႉလၢတ်ႈဝႃႈ ၼႂ်းမိူင်းၵူၼ်းၼႆႉ ဢမ်ႇမီးသင်တီႈမၼ်ႈၵိုမ်းလႆႈ ဢမ်ႇမီးသင်တီႈႁဵတ်းႁႂ်ႈႁဝ်းၶႃႈ မၼ်ႈၸႂ်လႆႈ။ ၶၢဝ်းယၢမ်းၶိင်ႇၶႃႈၼႆႉ ယိင်ႈၶႅၼ်းပဵၼ်တီႈၵူၼ်းႁဝ်းၶႃႈ မႆႈၸႂ်ၸွင်ႇၸႂ်ၼႆႉ ပုၼ်ႈတႃႇတေႁဵတ်းသင် ပုၼ်ႈတႃႇတေႁဵတ်းၸိူင်ႉႁိုဝ် ပုၼ်ႈတႃႇတေလဵင်ႉတွင်ႉ ပုၼ်ႈတႃႇတေလဵင်ႉၼႃႈႁိူၼ်း ပုၼ်ႈတႃႇဢသၢၵ်ႈမိူဝ်းၼႃႈ တေလႆႈလိပ်းၵႂႃႇၸိူင်ႉႁိုဝ်ၼႆ ႁဝ်းဢမ်ႇႁူႉ ဢမ်ႇမီးၵႂၢမ်းတွပ်ႇၵေႃႈယၢပ်ႇ။ မၢင်ၵေႃႉၵေႃႈတေမီးယူႇ မၢင်ၵေႃႉၵေႃႈတေဢမ်ႇပႆႇမီးတိူဝ်း ၵၢၼ်ငၢၼ်းလႄႈ တၢင်းမၼ်ႈၵႅၼ်ႇၶႃႈၼေႃႈ။ ပဵၼ်ၸိူင်ႉၵေႃႈယဝ်ႉၶႃႈ ၸိူဝ်းဢၼ်ႁဝ်းၶႃႈပဵၼ်ၵေႃႉတီႈယုမ်ႇမၢတ်ႈတမ်းၸႂ်ၼႂ်းၸဝ်ႈယေႇသုၶရိၸ်ႈၼၼ်ႉ ႁဝ်းမၼ်ႈၵိုမ်းၼႂ်းၽြႃးပဵၼ်ၸဝ်ႈဝႆႉၶႃႈ။ ဢသၢၵ်ႈတၢၼ်းႁဝ်းၶႃႈ မၼ်ႈၵိုမ်းၼႂ်းၽြႃးပဵၼ်ၸဝ်ႈ မၼ်းတေဢမ်ႇမီးတၢင်းဢၼ်သၼ်ႇဝႆၶႃႈ။ ၶၢဝ်းယၢမ်းၶိင်ႇၶႃႈၼႆႉ ၵၢၼ်သၼ်ႇဝႆၼႆႉ ၼမ်ၼႃႇ ၸွင်ႇၸႂ်ႈၼႆၼေႃႈ။ ၵၢၼ်တီႈသၼ်ႇၶွၼ်းၶႃႈၼေႃႈ။ ပေႃးပဵၼ်ႁိူၼ်းၼႆၵေႃႈ မီးယၢင်ႇတီႈၽႃႇယုလူမ်းလႅင်ႉၼေႃႈ ႁိုဝ်ဝႃႈ ၽႅၼ်ႇလိၼ်ဝႆ မၼ်းမႃးၶွၼ်းမႃးသၼ်ႇႁဝ်းၶႃႈ ၼႂ်းဢသၢၵ်ႈႁဝ်းၶႃႈ။ ၸႂ်ဢွၼ်ႇႁဝ်းၶႃႈၵေႃႈ ပဵၼ်ယၢင်ႇၶႃႈလႃႇ ၵူဝ်ႁႄ။ မိူဝ်ႈတေလူမ်ႉမႃးလႄႈ မိူဝ်ႈလႂ်တီႈႁဝ်းတေတုၵ်ႉၶ တေယၢပ်ႇၸႂ် ႁဝ်းတေဝူၼ်ႉလွင်ႈၼႆႉ ၵမ်ႈၼမ် ၸွင်ႇၸႂ်ႈၼႆ ယဝ်ႉၵေႃႈမႆႈၸႂ်ၶႃႈ။ ၵူၺ်းၵႃႈဝႃႈ ၼႂ်းသမ်ႇမႃႇၵျၢမ်းလိၵ်ႈ ၽြႃးပဵၼ်ၸဝ်ႈသမ်ႉလၢတ်ႈဝႆႉဝႃႈ ငဝ်ႈႁၢၵ်ႈဢၼ်တီႈမၼ်ႈၵႅၼ်ႇၼႃႇၼၼ်ႉ ပဵၼ်ၸဝ်ႈၶရိၸ်ႈၼႆၶႃႈ။ ဢေႃႈ ႁႃႇလေႇလုယႃႇၶႃႈ။ ဢေႃႈၶႃႈ ဢသၢၵ်ႈတၢၼ်းႁဝ်းၶႃႈ ပေႃးဝႃႈယူႇၼိူဝ်ငဝ်ႈႁၢၵ်ႈ တီႈဝႃႈပဵၼ်ၸဝ်ႈယေႇသုၶရိၸ်ႈ တီႈဝႃႈပဵၼ်မၢၵ်ႇႁိၼ်လူင်ၼၼ်ႉ ဢသၢၵ်ႈတၢၼ်းႁဝ်းၶႃႈ ပဵၵ်ႉသမ်ႉဝႃႈ မီးယၢင်ႇတီႈမႃးသၼ်ႇမႃးၶွၼ်းႁဝ်းၶႃႈ ႁဝ်းၵေႃႈယင်းတေ ၸုၵ်းမၼ်ႈၶိုင်ယူႇၼႂ်းၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၼႂ်းသမ်ႇမႃႇၵျၢမ်းလိၵ်ႈလၢတ်ႈဝႆႉဝႃႈ ၶေႃႈၵႂၢမ်းတီႈလၢတ်ႈဝႆႉဝႃႈ ၽြႃးပဵၼ်ၸဝ်ႈႁူႉၸၵ်းၵူၼ်းမၼ်းၸဝ်ႈၸိူဝ်းၼၼ်ႉၼႆၶႃႈဢေႃႈ။ ႁႃႇလေႇလုယႃႇၶႃႈ။ ၽြႃးပဵၼ်ၸဝ်ႈႁူႉၸၵ်းႁဝ်းၶႃႈ ပီႈၼွင်ႉဢၼ်ယူႇတီႈၼႆႈၵူႈၵေႃႉၶႃႈဢေႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁဝ်းယူႇတီႈငဝ်ႈႁၢၵ်ႈၶွင်ၸဝ်ႈယေႇသုၶရိၸ်ႈ။ ၶႂ်ႈဝႃႈၼႆ ဢသၢၵ်ႈတၢၼ်းႁဝ်းၶႃႈ ယူႇၼိူဝ်ၸဝ်ႈယေႇသုလႄႈ ၽြႃးပဵၼ်ၸဝ်ႈႁူႉၸၵ်းႁဝ်းၶႃႈ လူၺ်ႈၼႃႇမႄႇၸိုဝ်ႈသဵင်ၶွင်ပီႈၼွင်ႉႁဝ်းၶႃႈဢေႃႈ။ ၵွပ်ႈၼႆ ဢသၢၵ်ႈၼၼ်ႉ မၼ်ႈၵိုမ်းၼႃႇၶႃႈ။ ၶူဝ်ႇဝိတ်ႉ 19 ဢမ်ႇၸၢင်ႈလူမ်ႉပီႈၼွင်ႉႁဝ်းၶႃႈ လူမ်ႉလႆႈၶႃႈ။ ဢေႃႈၶႃႈ ဢၶီႇဢၼေႇ ဢၼ်ပဵၼ်မႃး ၵူႈၸိူဝ်ႉၵူႈပိူင် ဢမ်ႇၸၢင်ႈႁဵတ်းႁႂ်ႈလုၵ်ႈၽြႃးပဵၼ်ၸဝ်ႈ လူမ်ႉလႆႈၶႃႈ။ ႁႃႇလေႇလုယႃႇၶႃႈ။ ၽြႃးပဵၼ်ၸဝ်ႈယိင်ႈယႂ်ႇၶႃႈ။ ၽြႃးပဵၼ်ၸဝ်ႈယႂ်ႇမျၢတ်ႈၶႃႈ။ ၽြႃးပဵၼ်ၸဝ်ႈလီၼႃႇ ပုၼ်ႈတႃႇဢသၢၵ်ႈႁဝ်းၶႃႈ။ ၵွပ်ႈပိူဝ်ႈၼႆလႄႈ ယႃႇ ပီႈၼွင်ႉဝူၼ်ႉတူၺ်းၶႃႈ၊ ၽြႃးပဵၼ်ၸဝ်ႈႁူႉၸၵ်းႁဝ်းဢေႃႈၼႆ ၸႂ်ႁဝ်းပဵၼ်ၸိူင်ႉႁိုဝ်ၶႃႈလႃႇ။ ၶႃႈၼႆႉၸူမ်းၼႃႇၶႃႈဢေႃႈ မိူဝ်ႈၶႃႈဝူၼ်ႉၸိူင်ႉၼႆၶႃႈၼႃႇ။ ပေႃးသင်ၸိူဝ်ႉဝႃႈ မီးၵူၼ်းၸိုဝ်ႈသဵင်ယႂ်ႇယႂ်ႇ ႁူႉၸၵ်းႁဝ်းဢေႃႈၼႆ ၸွင်ႇပျေႃႇၶႃႈၼႄႇ။ မိူၼ်ၸိူင်ႉဝႃႈ တႃႇရႃႇႁႂ်ႈၼေႃႈၼေႃႈ ယုၵ်ႉတူဝ်ယၢင်ႇၶႃႈၼႃႇ၊ တႃႇရႃႇၼႆႉ ႁူႉၸၵ်းၼၢင်းၼူၼ်းဢေႃႈၼႆၼႆႉ ပဵၼ်ၸိူင်ႉၶႃႈ။ ႁိူၺ်း ပိူၼ်ႈမီးၵူၼ်းႁူႉၸၵ်းၼေႃႈ ၼႃႇမႄႈၵူၼ်း ၼႃႇမႄႈၸိုဝ်ႈသဵင် ႁူႉၸၵ်းႁဝ်းၼႆႉ မီးယူႇလူးၼႆ ႁဝ်းပဵၼ်ယၢင်ႇၶႃႈလႃႇ၊ ႁဝ်းမီးတၢင်းပျေႃႇၸႂ် ၸွင်ႇၸႂ်ႈၼႆ။ မိူဝ်ႈလဵဝ်ၼႆႉၼႃႇ ၸဝ်ႈယေႇသု ႁူႉၸၵ်းပီႈၼွင်ႉၶႃႈ ၵူႈၵေႃႉၵူႈၵူၼ်းၼႃႇ။ ဢၼ်ၼႆႉ လီပျေႃႇလိူဝ်သေ ဢၼ်တီႈၵူၼ်းၼႂ်းလေႃးၵႃႉ ႁူႉၸၵ်းႁဝ်းၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၸဝ်ႈယေႇသုၶႃႈ ပဵၼ်ၽြႃးပဵၼ်ၸဝ်ႈ၊ ၸဝ်ႈယေႇသုၶႃႈ ပဵၼ်ၽူႈၽြႃးပဵၼ်ၸဝ်ႈ ဢၼ်တီႈႁဵတ်းသၢင်ႈ ၵူႈၸိူဝ်ႉၵူႈပိူင် လေႃးၵႃႉၵမ်ႇၽႃႇ လႅၼ်လိၼ်မိူင်း လူမ်းလႄႈ သတ်ႉတဝႃႇ တင်းသဵင်ႈတင်းမူတ်း ၽြႃးပဵၼ်ၸဝ်ႈ ပဵၼ်ၽူႈၵေႃႇတင်ႈႁဵတ်းမႃး။ ၵွပ်ႈပိူဝ်ႈၼႆလႄႈ ၽြႃးပဵၼ်ၸဝ်ႈ ယႂ်ႇမျၢတ်ႈသုင်သုတ်းၼႆႉ ႁူႉၸၵ်းႁဝ်းၶႃႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈပီႈၼွင်ႉ ယူႇၼိူဝ်ငဝ်ႈႁၢၵ်ႈၶွင်ၽြႃးပဵၼ်ၸဝ်ႈ ၸဝ်ႈယေႇသုၶရိၸ်ႈၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆလႄႈ ၸူမ်းသိူဝ်း မႄးဝႃႈ ဢၶျေႇဢၼေႇႁဝ်း မႄးဝႃႈတီႈ ဢသၢၵ်ႈတၢၼ်းႁဝ်း တေၺႃးယၢင်ႇၵေႃႈယဝ်ႉ ပီႈၼွင်ႉမၼ်ႈၸႂ်သေၵမ်းၶႃႈ။ ၸဝ်ႈယေႇသုၶရိၸ်ႈ ဢမ်ႇပႆႇပႅတ်ႈပီႈၼွင်ႉႁဝ်းၶႃႈ။ ၸဝ်ႈယေႇသု ႁူႉၸၵ်းပီႈၼွင်ႉႁဝ်းၶႃႈ။ ၸဝ်ႈယေႇသု ပဵၼ်ႁူင်ႇပီႈၼွင်ႉႁဝ်းၶႃႈယူႇၼႆ ၶႃႈၶႂ်ႈလၢတ်ႈပၼ်ၸိူင်ႉၼႆၶႃႈဢေႃႈ ပီႈၼွင်ႉၶႃႈ။ ယဝ်ႉၵေႃႈ ႁဝ်းၶႃႈတေဢၢၼ်ႇတူၺ်းထႅင်ႈၶေႃႈၼိုင်ႈ ၸွမ်းၵၼ်သေၵမ်းၶႃႈ။ ဢၼ်ၼႆႉၵေႃႈ ပဵၼ်ၸၢပ်ႈသႅင်ႇၵၼ်တင်းငဝ်ႈႁၢၵ်ႈၼႆၶႃႈ။ ပီႈၼွင်ႉၶႃႈ ဢွၼ်ၵၼ်ၽတ်းၸွမ်းၵၼ်သေၵမ်းၶႃႈ။ ၼႂ်းတမၢၼ်ႇၸဝ်ႈ ဢၶၢၼ်းလူင် 4 ဢၶၢၼ်းဢွၼ်ႇ 11 ၶႃႈဢေႃႈ။ တမၢၼ်ႇၸဝ်ႈ ဢၶၢၼ်းလူင် 4 ဢၶၢၼ်းဢွၼ်ႇ 11 ၶႃႈ။ ၸဝ်ႈယေႇသုၼႆႉ ပဵၼ်ၸဝ်ႈဢၼ်ၵျၢမ်းလိၵ်ႈတႅမ်ႈဝႆႉလႄႈဝႃႈ၊ မၢၵ်ႇႁိၼ်ဢၼ်သူၸိူဝ်းဢၼ်ႁဵတ်းႁိူၼ်း တိုၵ်ႉ ဢဝ်ပႄႇပႅတ်ႈဝႆႉၼၼ်ႉ ပိၼ်ႇပဵၼ်မၢၵ်ႇႁိၼ်ႁူဝ်ၸဵင်ႇတိူၵ်ႈဢေႃႈ ဝႃႈၼင်ႇၼႆဢေႃႈ။ မၼ်းပွင်ႇဝႃႈယၢင်ႇၼႆၸိုင် ၵူၼ်းႁဵတ်းႁိူၼ်းၼႆဝႃႈၼေႃႈ ဢၼ်ၼႆႉဢဝ်ပုင်ႇတႅၵ်ႈ ၵူၼ်းႁဵတ်းႁိူၼ်းလၢတ်ႈဝႆႉၶႃႈ။ ၵူၼ်းႁဵတ်းႁိူၼ်းၸိူဝ်းၼႆႉဝႃႈ ဢူဝ်း မၢၵ်ႇႁိၼ်ၼႆႉမၼ်း မၢၵ်ႇႁိၼ်လူင်ဢၼ်ၼိုင်ႈၶႃႈၼေႃႈ လုပ်ႈၼိုင်ႈ မီးဝႆႉတမ်းဝႆႉတီႈတၢင်းၼႃႈႁိူၼ်း။ မိူဝ်ႈၶဝ်ႁဵတ်းႁိူၼ်းၼႆႉ ၶဝ်ဢဝ်မၢၵ်ႇႁိၼ်လူင် ဢၼ်တီႈပဵၼ်ငဝ်ႈႁၢၵ်ႈၼၼ်ႉ ပႄႇပႅတ်ႈဝႆႉၼႆၶႃႈဢေႃႈ။ ၵမ်းလိုၼ်းဝႃႈ ၵူၼ်းႁဵတ်းႁိူၼ်းၼၼ်ႉၵေႃႈဝူၼ်ႉဝႃႈ မၢၵ်ႇႁိၼ်ၼႆႉ ပေႃးဝႃႈပဵၼ်ငဝ်ႈႁၢၵ်ႈၼႆ မၼ်းတႃႇလီ မၼ်းလီတႃႇၵႅၼ်ႇၶႅင်ၼႆ ၶဝ်သမ်ႉဢဝ်မၢၵ်ႇႁိၼ်လူင်ၼၼ်ႉ မႃးႁဵတ်းငဝ်ႈႁၢၵ်ႈၶိုၼ်းၼႆၶႃႈဢေႃႈ။ မၼ်းပွင်ႇဝႃႈယၢင်ႇၼႆ ၸဝ်ႈယေႇသုၶရိတ်ႈၵေႃႈ မိူၼ်ၼၼ်ၼႆၶႃႈ။ ၵူၼ်းၼမ်ၼႃႇၼႆႉ ပႄႇပႅတ်ႈၸဝ်ႈယေႇသုၶရိတ်ႈၼႆဢေႃႈ။ တီႈပဵၼ်ငဝ်ႈ ပဵၼ်ႁၢၵ်ႈဢသၢၵ်ႈႁဝ်းၶႃႈ ပဵၼ်ငဝ်ႈဢသၢၵ်ႈႁဝ်းၶႃႈ။ ၵူၺ်းၵႃႈဝႃႈ ၵူၼ်းၼမ်ၼႃႇ ပႄႇပႅတ်ႈဝႆႉ ဢမ်ႇပေႃးပႃးၸႂ်လွင်ႈၸဝ်ႈယေႇသု ၸွင်ႇၸႂ်ႈၼႆ။ ၶဝ်ယၢမ်းၼႆႉ ႁႃၽႂ်ၶႃႈ၊ ႁႃၸဝ်ႈယေႇသုၶႃႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈယေႃးၵႃႇ ယၢင်ႇၵေႃႈယဝ်ႉ ၶူဝ်ႇဝိတ်ႉ ၵူၼ်းႁဝ်းဢမ်ႇမီးတီႈပိုင်ႈယဝ်ႉ ၸွင်ႇၸႂ်ႈၼႆၼေႃႈ။ ရတ်ႉထပၢၼ်းၵေႃႈ ၸွႆႈလႆႈၽွင်ႈယူႇ ၵူၺ်းၵႃႈဝႃႈ ဢမ်ႇၸၢင်ႈတဵမ်ထီႈလႆႈ။ ၵွပ်ႈပိူဝ်ႈၼႆ ၵူၼ်းၼမ်ၼႃႇၵေႃႈ ပဵၼ်ႇမႃးႁႃၽြႃးပဵၼ်ၸဝ်ႈႁေ သူးတွင်းၼမ်ၼႃႇ ၸွင်ႇၸႂ်ႈၼႆ။ ၶႃႈၶဝ်တူၺ်းၼႂ်းၾဵတ်ႉပုၵ်ႉလႄႈသင် တီႈၼႂ်းၼင်သင် ၵူၼ်းၼႆႉ သူးတွင်းၸွမ်းတီႈၸွမ်းတၢင်း ၵူႈၸိဝ်ႇၵူႈသွႆး သူးတွင်းပႅပ်ႇၸႂ်ၼႂ်းၸွင်ႈၶႃႈ သူးတွင်းၸွမ်းၵၢင်တၢင်းၸိူင်ႉၼႆၶႃႈဢေႃႈ ပီႈၼွင်ႉၶႃႈ။ မၼ်းပွင်ႇဝႃႈယၢင်ႇၶႃႈ မိူဝ်ႈဢွၼ်တၢင်းၸဝ်ႈယေႇသု ဢမ်ႇလမ်ႇလွင်ႈႁေ ပႅတ်ႈဝႆႉၼႆ မိူဝ်ႈလဵဝ်ၼႆႉ ၵူၼ်းၼမ်ၼႃႇ မႃးႁႃၸဝ်ႈယေႇသုၶိုၼ်းၶႃႈဢေႃႈ။ ၵွပ်ႈပိူဝ်ႈသင် ပွင်ႇၸႂ်မႃးဝႃႈ ၼႂ်းၸူဝ်ႈတႃႇဢသၢၵ်ႈဝႃႈ ဢမ်ႇမီးယၢင်ႇတီႈမၼ်ႈၵိုမ်းလႆႈ။ ယေႃးၵႃႇၶူဝ်ႇဝိတ်ႉ 19 ၼႆႉ ႁဵတ်းႁႂ်ႈႁဝ်းပွင်ႇၸႂ်ဝႃႈ ႁဝ်းတွင်ႈၵၢၼ်ၽြႃးပဵၼ်ၸဝ်ႈ၊ ႁဝ်းတွင်ႈၵၢၼ်ၸဝ်ႈယေႇသုၶရိတ်ႈ၊ ႁဝ်းတွင်ႈၵၢၼ်ယေႇသု ယူႇၼႂ်းဢသၢၵ်ႈႁဝ်းၶႃႈ။ ဢၼ်တီႈပဵၼ်ငဝ်ႈႁၢၵ်ႈ ဢၼ်တီႈပဵၼ်လၢၵ်ႈ ဢၼ်တီႈပဵၼ်ႁၢၵ်ႈ ၶွင်ၸီးဝိတ်ႉဢသၢၵ်ႈႁဝ်းၶႃႈၼၼ်ႉ ပဵၼ်ၸဝ်ႈယေႇသု။ ၵွပ်ႈပိူဝ်ႈသင် ၸဝ်ႈယေႇသုလုၵ်ႈလႃးႁဝ်းၶႃႈ ၵူႈၸိူဝ်ႉၵူႈပိူင်ၶႃႈ ပီႈၼွင်ႉၶႃႈ။ ၸဝ်ႈယေႇသုလၢတ်ႈဝႆႉဝႃႈ ၼႂ်းသမ်ႇမႃႇၵျၢမ်းလိၵ်ႈ မတ်ႉထႄႇ ၶၼ်းလူင် 24 ၶႃႈၼႃႇ လၢတ်ႈဝႆႉၸိူင်ႉၼႆၶႃႈ။ မၼ်းလၢတ်ႈဝႆႉယၢင်ႇၼႆၸိုင် ၵေႃႉတီႈယုမ်ႇမၢတ်ႈတေႃႇထိုင်တီႈသုတ်းၼၼ်ႉ တၵ်းလႆႈၶၢမ်ႇတၢင်းဢၼ်ၵႄႇၶျွတ်ႈဢေႃႈ ၼႆၶႃႈဢေႃႈ။ ၵေႃႉဢၼ်ယုမ်ႇမၢတ်ႈတေႃႇထိုင်တီႈသုတ်းၼၼ်ႉ ၵေႃႉၼၼ်ႉတေလႆႈၶၢမ်ႇတၢင်းဢၼ်ၵႄႇၶျွတ်ႈ။ ၶႃႈၵေႃႈပွင်ႇၸႂ်ဝႃႈ မၼ်းတေၵႄႇၶျွတ်ႈတီႈမိူင်းၵၢင်ႁၢဝ်ၵူၺ်းၼႆ ၶႃႈထၢင်ႇၸိူင်ႉၼႆၶႃႈ။ တႄႉတႄႉဢမ်ႇၸႂ်ႈၶႃႈ ပီႈၼွင်ႉၶႃႈ။ ၵေႃႉတီႈယုမ်ႇမၢတ်ႈတေႃႇထိုင်တီႈသုတ်းၼႆႉ ၽြႃးပဵၼ်ၸဝ်ႈတေၶျွတ်ႈဢဝ်ၼႂ်းမိူင်းၵူၼ်းၼၼ်ႉလႄႈ ၽြႃးပဵၼ်ၸဝ်ႈၵေႃႈတေၶျွတ်ႈဢဝ်ၼႂ်းမိူင်းၵၢင်ႁၢဝ်ၽြႃးပဵၼ်ၸဝ်ႈ ၽွမ်ႉၽွမ်ႉၵၼ်ၶႃႈ ပီႈၼွင်ႉၶႃႈ။ ၼႂ်းၸၢတ်ႈၼႆႉၵေႃႈ ၸဝ်ႈယေႇသုတေၶျွတ်ႈႁဝ်းၶႃႈ။ ပေႃးပီႈၼွင်ႉယုမ်ႇတေႃႇထိုင်တီႈသုတ်းၶႃႈၼႃႇ ပေႃးပီႈၼွင်ႉယုမ်ႇတေႃႇထိုင်တီႈသုတ်း ၼႂ်းမိူင်းၵူၼ်းၵေႃႈ ၽြႃးပဵၼ်ၸဝ်ႈတေၶျွတ်ႈဢဝ်ၶႃႈ။ မိူဝ်ႈပူၼ်ႉသေမိူင်းလေႃးၵႃႉၼႆႉၵႂႃႇ ၽြႃးပဵၼ်ၸဝ်ႈၵေႃႈတေၶျွတ်ႈဢဝ်ႁဝ်းၶႃႈၶိုၼ်း တီႈမိူင်းၵၢင်ႁၢဝ်ၽြႃးပဵၼ်ၸဝ်ႈ။ ယႃႇႁႂ်ႈႁဝ်းၶႃႈတူၵ်းငရၢႆးၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆလႄႈ ၽြႃးပဵၼ်ၸဝ်ႈၶွင်ႁဝ်းၼႆႉ မၼ်းမၼ်ႈၵႅၼ်ႇ မၼ်းမၼ်ႈၸႂ်လႆႈ ၼႂ်းၸဝ်ႈယေႇသုၶရိတ်ႈၵူၺ်းၼႆ ႁဝ်းၶႃႈပွင်ႇၸႂ်မႃးၸိူင်ႉၼႆၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈတေၽတ်းသမ်ႇမႃႇၵျၢမ်းလိၵ်ႈထႅင်ႈ ၸွမ်းၵၼ်ထႅင်ႈတီႈၼိုင်ႈၶႃႈ။ ဢေႃႈၶႃႈ ၶေႃႈထီႉ ဢေႃႈၶႃႈ ၼႂ်းႁေႇပြႄး ဢၶၢၼ်းလူင် 12 ဢၶၢၼ်းဢွၼ်ႇ 28 ၶႃႈ။ ၼႂ်းႁေႇပြႄး ဢၶၢၼ်းလူင် 12 ဢၶၢၼ်းဢွၼ်ႇ 28 ၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းလႆႈမိူင်းဢၼ်ဢမ်ႇသၢၼ်ႇဢမ်ႇၶွၼ်းလႆႈၼၼ်ႉယဝ်ႉ။ ဢွၼ်ၵၼ်ယွင်ႈယေႃးတၢင်ႇၵျေးၸူးယူႇတႃႉႁဝ်း။ ၽတ်းၸွမ်းၵၼ်ထႅင်ႈၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းလႆႈမိူင်းဢၼ်ဢမ်ႇသၢၼ်ႇၶွၼ်းလႆႈၼၼ်ႉယဝ်ႉ။ ဢွၼ်ၵၼ်ယွင်ႈယေႃးတၢင်ႇၵျေးၸူးၸဝ်ႈယူႇတႃႉႁဝ်း။ ဢေႃႈၶႃႈ ၽြႃးပဵၼ်ၸဝ်ႈလၢတ်ႈဝႆႉဝႃႈ ႁဝ်းၸိူဝ်းဢၼ်တီႈယုမ်ႇမၢတ်ႈၸဝ်ႈယေႇသုၼႆႉ ႁဝ်းလႆႈမိူင်းဢၼ်တီႈဢမ်ႇသၢၼ်ႇဢမ်ႇၶွၼ်းလႆႈၼႆၶႃႈဢေႃႈ။ မိူင်းၵူၼ်းၼႆႉ ၸွင်ႇမၼ်းသၢၼ်ႇငၢႆႈၶႃႈၼႆ။ ၽႅၼ်ႇလိၼ်ဝႆၵေႃႈသၢၼ်ႇယဝ်ႉၼေႃႈ၊ ယေႃးၵႃႇၵေႃႈသၢၼ်ႇယဝ်ႉၶႃႈ၊ ပထူင်းဢီႈသင်ၵေႃႈယဝ်ႉၼႃႇ၊ ပဵၼ်သိုၵ်းပဵၼ်သိူဝ်ၵေႃႈ မၼ်းသၢၼ်ႇဝႆၵႂႃႇမူတ်းမူတ်းယဝ်ႉ။ သဵတ်ႇထၵိတ်ႉဝႃႈဢီႈသင်ဝႃႈ မၼ်းဝႆၵႂႃႇသၢၼ်ႇၵႂႃႇမူတ်းမူတ်းယဝ်ႉ။ ၵူၺ်းၵႃႈဝႃႈ ၸဝ်ႈယေႇသုလၢတ်ႈဝႆႉဝႃႈ ၸဝ်ႈယေႇသုၶရိတ်ႈမီးမိူင်းမိူင်းၼိုင်ႈ တီႈဢမ်ႇၸၢင်ႈသၢၼ်ႇၶွၼ်းလႆႈ။ ၶႂ်ႈဝႃႈၼႆ မိူဝ်ႈႁဝ်းၵႂႃႇယူႇတီႈၼၼ်ႈၼႆၸိုင် ႁဝ်းတေဢမ်ႇမီးတၢင်းဢၼ်တုၵ်ႉၶ ဢမ်ႇမီးတၢင်းဢၼ်ယၢပ်ႇၸႂ် လႄႈ ဢမ်ႇမီးတၢင်းဢၼ်သၢၼ်ႇဝႆ ဢမ်ႇမီးတၢင်းဢၼ်တေယုၵ်ႉယၢႆႉၵႂႃႇယၢႆႉမႃး ဢမ်ႇပဵၼ်ၸိူင်ႉၼႆၼႆၶႃႈဢေႃႈ။ မၼ်းတေမၼ်ႈၵိုမ်းမၼ်ႈၶိုင်ယူႇၼႂ်းတႃႇသေႇၶႃႈ ၼႂ်းၸဝ်ႈယေႇသုၶရိတ်ႈၶႃႈဢေႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၸိူဝ်းဢၼ်ၵူႈၵေႃႉၼႆႉ လႆႈမိူင်းၼၼ်ႉယဝ်ႉၶႃႈ။ ႁႃႇလေႇလုယႃႇၶႃႈ။ ဢၼ်ၼၼ်ႉပဵၼ်ယၢင်ႇၼႆၸိုင် မိူင်းၵၢင်ႁၢဝ်ၽြႃးပဵၼ်ၸဝ်ႈၶႃႈ။ ၵွပ်ႈပိူဝ်ႈၼႆလႄႈ သင်ၸိူဝ်ႉဝႃႈ မွၵ်ႈၵမ်းႁဝ်းၶႃႈတၢႆၵႂႃႇၼႂ်းမိူင်းၵူၼ်းၼႆႉၶႃႈ ႁဝ်းလႆႈမိူင်းယၢင်ႇၶႃႈ၊ မိူင်းၶႅမ်ႉလိူဝ်ၼႂ်းမိူင်းထႅင်ႈဢေႃႈ။ ပေႃးၼႆၵေႃႈ ႁဝ်းတေ ပေႃးတၢႆႁမ်ႉၵူဝ်ၼေႃႈ ၸွင်ႇၸႂ်ႈၼႃႇ။ မွၵ်ႈၵေႃႉႁမ်ႉၵူဝ် ပေႃးတေၸဵပ်းမႃးၼႆ ၵူဝ်တၢႆထႅင်ႈၼႆ။ ဢေႃႈၶႃႈ ပီႈၼွင်ႉၶႃႈ သူးတွင်းၼမ်ၼမ်ၶႃႈ ႁႂ်ႈႁဝ်းၶႃႈမၼ်ႈၸႂ်ၼႂ်းလွင်ႈၼႆႉၶႃႈဢေႃႈ။ ၽြႃးပဵၼ်ၸဝ်ႈၸွႆႈပၼ်ႁဝ်းၶႃႈ ႁဝ်းမၼ်ႈၸႂ်ဝႃႈ ပဵၵ်ႉသမ်ႉဝႃႈ ၶႃႈလၢတ်ႈဝႃႈ ဢမ်ႇၸႂ်ႈဝႃႈ လၢတ်ႈထိုင်တၢႆမၼ်း ၶႃႈလၢတ်ႈထိုင်ဝႃႈ လုၵ်ႈၽြႃးပဵၼ်ၸဝ်ႈၼႆႉ တွင်ႈမၼ်ႈၸႂ်ၼႂ်းတူဝ်ၵဝ်ႇ တွင်ႈမၼ်ႈၸႂ်ၼႂ်းတူဝ်ၵဝ်ႇဝႃႈ မႄႈဝႃႈတေၺႃးဢီႈသင် မႄႈဝႃႈတေထူပ်းၺႃးလွင်ႈသင် ႁဝ်းတွင်ႈမၼ်ႈၸႂ်ၼႂ်းၸဝ်ႈယေႇသုၶရိၸ်ႈ။ ႁႃႇလေႇလုယႃႇၶႃႈ။ ၸဝ်ႈယေႇသုၶရိၸ်ႈတေပၼ်တီႈႁဝ်းၶႃႈလႆႈ ၼႂ်းမိူင်းၵူၼ်းလႄႈ ၼႂ်းမိူင်းၽြႃးပဵၼ်ၸဝ်ႈ။ ၸူဝ်ႈတႃႇသႃႇၶႃႈ ၶႃႈဝူၼ်ႉတႃႇသေႇ ပေႃးတၢႆၵႂႃႇၵေႃႈ မီးယၢင်ႇသူးမႃးဢေႈ။ ၵွပ်ႈပိူဝ်ႈႁဝ်းယူႇၼႂ်းမိူင်းၽြႃးပဵၼ်ၸဝ်ႈၵူၺ်းလူင်။ မိူဝ်ႈဝူၼ်ႉၸိူင်ႉၼႆ ၼႂ်းမိူင်းၵူၼ်းၼႆႉ ႁဝ်းမီးႁႅင်းၶႃႈ တွင်းၸႂ်ၼႆႉ ႁဝ်းမီးႁႅင်းတေႃႇသူႈ ပုၼ်ႈတႃႇ ႁဝ်းတေၺႃးလွင်ႈသင်ၼႂ်းမိူင်းလေႃးၵႃႉ ႁဝ်းတေပေႉၼႅင်ႇလႆႈ ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁဝ်းမီးဢၼ်မၼ်ႈၵႅၼ်ႇၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈဢေႃႈ ပီႈၼွင်ႉၶႃႈ။ ပေႃးဝႃႈဢမ်ႇမီးၼၢင်းမၼ်ႈၵႅၼ်ႇၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ ႁဝ်းတေဢမ်ႇၸၢင်ႈတေႃႇသူႈပေႉၼႅင်ႇၼႂ်းမိူင်းလေႃးၵႃႉၼႆႉလႆႈ။ ၵွပ်ႈပိူဝ်ႈၼႆ ၶႃႈၶႂ်ႈၽၢၵ်ႇဝႆႉပီႈၼွင်ႉႁဝ်းၶႃႈဝႃႈ ၸဝ်ႈယေႇသုၶရိၸ်ႈႁဝ်းၶႃႈၼႆႉ ပဵၼ်တီႈဢၼ်တေမၼ်ႈၵႅၼ်ႇပုၼ်ႈတႃႇၸူဝ်ႈတႃႇဢသၢၵ်ႈႁဝ်းၶႃႈ ပဵၼ်ငဝ်ႈပဵၼ်ႁၢၵ်ႈပုၼ်ႈတႃႇဢသၢၵ်ႈႁဝ်းၶႃႈၼႆ ၶႃႈၶႂ်ႈလၢတ်ႈပၼ်ၸိူင်ႉၼႆ တီႈပီႈၼွင်ႉႁဝ်းၶႃႈထႅင်ႈၶႃႈဢေႃႈ။ ၶႃႈတေၽတ်းထႅင်ႈ သမ်ႇမႃႇၵျၢမ်းလိၵ်ႈထႅင်ႈၶေႃႈၼိုင်ႈၶႃႈ ပီႈၼွင်ႉၶႃႈ။ ဢေႃႈၶႃႈ ဢွၼ်ၵၼ်ၽတ်းၸွမ်းၵၼ်ၶႃႈ။ ၽႃႉၵႃႈ ဢေႃႈ မတ်ႉထႄး ၶၼ်ႈလူင် 24 ဢၶၢၼ်းဢွၼ်ႇ 25 ၶႃႈ။ ၽႃႉၵၢင်ႁၢဝ်တင်းလိၼ်မိူင်းၼႆႉ တၵ်းႁၢႆ တၵ်းဝၢႆးႁၢႆၵႂႃႇဢေႃႈ။ ၵႂၢမ်းၵဝ်ၸိူဝ်းၸိုင် တၵ်းဢမ်ႇႁူင်ႈဢမ်ႇႁၢႆလႃးလႃး။ ၽတ်းၸွမ်းၵၼ်ထႅင်ႈၶႃႈ။ ၽႃႉၵၢင်ႁၢဝ်တင်းလိၼ်မိူင်းၼႆႉ တၵ်းဝၢႆးႁၢႆၵႂႃႇဢေႃႈ။ ၵႂၢမ်းၵဝ်ၸိူဝ်းၼႆႉၸိုင် တၵ်းဢမ်ႇႁူင်ႈဢမ်ႇႁၢႆလႃးလႃး။ ဢေႃႈၶႃႈ ၶႂ်ႈဝႃႈၼႆ ၵႂၢမ်းၸဝ်ႈယေႇသုလၢတ်ႈၼႆႉ တေဢမ်ႇႁၢႆၼႆ မၼ်းပွင်ႇဝႃႈယင်ၶႃႈ။ ၵွပ်ႈပိူဝ်ႈဝႃႈ ၸဝ်ႈယေႇသုၶရိၸ်ႈ မၼ်းဢမ်ႇႁၢႆၼႆၶႃႈ ပီႈၼွင်ႉၶႃႈ။ မိူဝ်ႈႁဝ်းယူႇၼႂ်းမိူင်းၵူၼ်း ၸဝ်ႈယေႇသုၵေႃႈယူႇၸွမ်း၊ မိူဝ်ႈႁဝ်းတၢႆၵႂႃႇ ၸဝ်ႈယေႇသုၶရိၸ်ႈၵေႃႈယူႇၸွမ်းၶႃႈ။ ၶႂ်ႈဝႃႈၼႆ ၼႂ်းမိူင်းလေႃးၵႃႉၼႆႉ ဢမ်ႇမီးသင်တီႈမၼ်ႈၶူင်းမၼ်ႈၵႅၼ်ႇ ပုၼ်ႈတႃႇၸူဝ်ႈတႃႇဢသၢၵ်ႈႁဝ်းၶႃႈလႆႈ ၼေႃႈ။ မိူဝ်ႈၼႆႉမီးငိုၼ်း ဝၼ်းၼႃႈမႃး တေဢမ်ႇမီးငိုၼ်းၵေႃႈပဵၼ်လႆႈ။ ၸူဝ်ႈၼႆႉပၢၼ်ၼႆႉ လုၵ်ႈႁဝ်းလူၺ်းၼေႃႈ ပေႃႈႁဝ်းလူၺ်း ၵူၺ်းၼႃႇ ၸူဝ်ႈလုၵ်ႈပၢၼ်ၼၼ်ႉ လုၵ်ႈႁဝ်းပဵၼ်ၵူၼ်းၽၢၼ်လႆႈ။ လုၵ်ႈႁဝ်းပဵၼ်ၵူၼ်းၽၢၼ် ၵူၺ်းၵႃႈဝႃႈ ပေႃးၸူဝ်ႈလုၵ်ႈပၢၼ်လၢၼ်ႁဝ်း ထႅင်ႈမႃးၼႆၸိုင် သိုပ်ႇထႅင်ႈမႃးၼႆၸိုင် ပဵၼ်ၵူၼ်းလူၺ်းၵေႃႈလႆႈ။ ၶႂ်ႈဝႃႈၼႆပဵၼ်ယင် ဢမ်ႇမီးသင်တီႈမၼ်ႈၶူင်းၼႂ်းမိူင်းလေႃးၵႃႉၼႆႉၶႃႈ ပီႈၼွင်ႉၶႃႈ။ မၼ်းပုတ်ႈယူႇလႅၵ်ႈယူႇတိၵ်းတိၵ်းၶႃႈၼႃႇ။ ၵူၺ်းၵႃႈဝႃႈ ၸဝ်ႈယေႇသုၶရိၸ်ႈ ဢမ်ႇပုတ်ႈဢမ်ႇလႅၵ်ႈၶႃႈ။ ပေႃးပီႈၼွင်ႉၸဝ်ႈယေႇသု ပေႃးပီႈၼွင်ႉယူႇၼႂ်းဢသၢၵ်ႈတၢၼ်းၸဝ်ႈယေႇသုၼႆၸိုင် ပိၵ်ႉသမ်ႉမႃး ဢီႈသင်တေလႅၵ်ႈလၢႆႈပဵၼ်ႇၵႂႃႇ ဢသၢၵ်ႈတၢၼ်းႁဝ်းၶႃႈၵေႃႈ တေမိူၼ်ၵဝ်ႇယူႇၵူၺ်းၶႃႈ။ ၼႂ်းသမ်ႇမႃႇၵျၢမ်းလိၵ်ႈ မီးၵူၼ်းၵေႃႉၼိုင်ႈၶႃႈၼေႃႈ တီႈဝႃႈ တၼ်ႇယေႇလႃႉ။ တၼ်ႇယေႇလႃႉၼႆႉ ပဵၼ်ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းသၢမ်သိုပ်ႇၶႃႈဢေႃႈ။ ဢေႃႈၶႃႈ ယူႇၼႂ်းမိုဝ်းၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းသၢမ်သိုပ်ႇၶႃႈ။ ပေႃးပဵၼ်ဢၼ်ၸိူင်ႉ ၼိုင်ႈရတ်ႉၸၵၢၼ် သွင်ရတ်ႉၸၵၢၼ် သၢမ်ရတ်ႉၸၵၢၼ် ၵူၺ်းၵႃႈဝႃႈ တၼ်ႇယေႇလႃႉၵေႃႈ ယင်းပဵၼ်မူးမၢတ်ႈၽွင်းမိူင်း ၼႂ်းၸူဝ်ႈပၢၼ်ၼၼ်ႉၶႃႈဢေႃႈ။ ၶႂ်ႈဝႃႈၼႆ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းပဵၼ်ႇၵႂႃႇ ဝၢၼ်ႈမိူင်း ၵၢၼ်မိူင်းပဵၼ်ႇၵႂႃႇ ၵူၺ်းၵႃႈဝႃႈ တၼ်ႇယေႇလႃႉ ၵေႃႉတီႈႁၵ်ႉၽြႃးပဵၼ်ၸဝ်ႈ ၵေႃႉတီႈဢႃးၵူဝ်းၽြႃးပဵၼ်ၸဝ်ႈ မၼ်းၵေႃႈယင်းပဵၼ်ယင်ၶႃႈ၊ မၼ်းၵေႃႈယင်းပဵၼ်ၼၢႆးယူၵ်ႉ တီႈၼႂ်းမိူင်းၼၼ်ႉယူႇ သၢမ်သိုပ်ႇၶႃႈဢေႃႈ ပီႈၼွင်ႉၶႃႈ။ ၶႂ်ႈဝႃႈၼႆပဵၼ်ယင်ၼႆၸိုင် ဝၢၼ်ႈမိူင်းပဵၼ်ႇၵႂႃႇၵႃႈႁိုဝ်၊ ဢၶေႇဢၼေႇပဵၼ်ႇၵႂႃႇၵႃႈႁိုဝ်၊ ပေႃးႁဝ်းယူႇၼႂ်းၸဝ်ႈယေႇသုၶရိၸ်ႈၵေႃႈ မၼ်းၵဝ်ႇမိူၼ်ၵဝ်ႇမိူၼ်တိူမ်းၼႆၶႃႈ။ ႁႃႇလေႇလုယႃႇၶႃႈ။ ဢေႃႈၶႃႈ ၸိူဝ်းၸဝ်ႈႁဝ်းၶႃႈ မိူဝ်ႈတၢင်း မိူဝ်ႈပိုတ်ႇမႂ်ႇမႂ်ႇ ပိူၼ်ႈယင်ၶႃႈ ပိူၼ်ႈပၼ်ဢၶႂၢင်ႉ ၵူၼ်းတႆးႁဝ်း ၸူႉတုမ်ၵၼ် ၸွင်ႇၸႂ်ႈ။ ၵွပ်ႈပိူဝ်ႈဝႃႈ မီးပၼ်ႁႃတၢင်းမိူင်းထႆးၶႃႈ။ ၽၢၼ်ႇၵႂႃႇၵႃႈႁိုဝ် ႁဝ်းၶႃႈၵေႃႈမိူၼ်ၵဝ်ႇယူႇ ၸွင်ႇၸႂ်ႈၼႆ။ ႁဝ်းၶႃႈၵေႃႈလႆႈၸူႉလႆႈတုမ်ၵၼ် ထိုင်ဝၼ်းမိူဝ်ႈၼႆႉ။ ၶႃႈၶႂ်ႈဝႃႈယင်ၼႆၸိုင် ပေႃးမီးၸဝ်ႈယေႇသုၶရိၸ်ႈ ႁဝ်းတိုၼ်းယူႇလႆႈထိုင်မိူဝ်ႈၼႆႉၶႃႈ။ ပေႃးဢမ်ႇမီးၸဝ်ႈယေႇသုၶရိၸ်ႈ မိူဝ်ႈၼႆႉ ပီႈၼွင်ႉမၼ်ႈၵႅၼ်ႇၵႃႈႁိုဝ်ၵေႃႈယဝ်ႉ မိူဝ်ႈၽုၵ်ႈမႃး ဢၢတ်ႈၸႃႇလူမ်ႉၵႂႃႇၵေႃႈပဵၼ်လႆႈၶႃႈ။ ႁႃႇလေႇလုယႃႇ။ ၵွပ်ႈပိူဝ်ႈၼႆ ႁဝ်းဢမ်ႇၶႂ်ႈပဵၼ်ၸိူင်ႉၼႆၶႃႈ။ ႁဝ်းတွင်ႈမီးၸဝ်ႈယေႇသုၵူႈဝၼ်း။ မိူဝ်ႈၺႃးယင်ၵေႃႈ ႁဝ်းတေဢွင်ႇမႅင်ႇၵႂႃႇၼႂ်းၸဝ်ႈယေႇသုၶရိၸ်ႈ။ ႁဝ်းတေ ဢသၢၵ်ႈႁဝ်း ဢသၢၵ်ႈဢၼ်တီႈၽြႃးပဵၼ်ၸဝ်ႈပၼ်မႃး ဢသၢၵ်ႈဢၼ်တီႈႁဝ်းလႆႈတီႈၽြႃးပဵၼ်ၸဝ်ႈမႃးၼၼ်ႉ ပိၵ်ႉသမ်ႉတေၺႃးယင်ၵေႃႈ ႁဝ်းတေမၼ်ႈၵႅၼ်ႇၵႂႃႇ။ ပိူၼ်ႈႁွင်ႉဝႃႈ ပေႃးဢသၢၵ်ႈယႂ်ႇမႃး ယိင်ႈၶႅၼ်းယႂ်ႇမႃး ပွင်ႇၸႂ်မႃးဝႃႈ သမထလေႃးၵ ဢမ်ႇမၼ်ႈၵိုမ်းၼႆ ပွင်ႇၸႂ်မႃး ၸွင်ႇၸႂ်ႈၼႆ။ မိူဝ်ႈဢသၢၵ်ႈဢႃႇယု 20 ပီၼႆႉ 19 15 ဢေႃႈ 15 ထိုင် 20 ၼႆႉ ႁူင်ႇပဵၼ်ယၢင်ႇၶႃႈ၊ ႁူင်ႇပဵၼ်တၢင်းႁၵ်ႉၶႃႈဢေႃႈ ၸွင်ႇၸႂ်ႈၼႆႉ။ 25 ထိုင် 25 ႁူင်ႇတၢင်းႁၵ်ႉ။ ဢေႃႈ မႅၼ်ႈဢေႃႈၶႃႈ၊ 15 ထိုင် 20 ၼႆႉ ႁူင်ႇတၢင်းႁၵ်ႉၶႃႈၼေႃႈ၊ မၼ်းမႆႈၸႂ်ပုၼ်ႈတႃႇတၢင်းႁၵ်ႉဝႆႉ။ ပေႃးဝႃႈ 20 တေႃႇထိုင် 25 ပဵၼ်ယၢင်ႇၶႃႈလႃႇ၊ ၶတ်းၸႂ်ၵျူဝ်းၸႃး ပုၼ်ႈတႃႇတေႁဵၼ်းႁူႉ ၵၢၼ်သိုၵ်းသႃၶႃႈဢေႃႈ၊ ပုၼ်ႈတႃႇတေႁဵၼ်းႁူႉ ၼႂ်းလွင်ႈပၢႆးတၢင်းႁူႉ။ ပေႃးဝႃႈ 25 တေႃႇထိုင် 35 ၵႂၢမ်းတၢင်းၼႂ်း သမ်ႉပဵၼ်ယၢင်ႇလႃႇ၊ မႆႈၸႂ်ပုၼ်ႈတႃႇၵၢၼ်ႁဵတ်းၵၢၼ်သၢင်ႈ ၸွင်ႇၸႂ်ႈၼႆ။ ပေႃးဝႃႈ 35 တေႃႇထိုင် 40 ၵႂႃႇတၢင်းၼိူဝ်ၼႆႉ ႁူင်ႇပဵၼ်ယၢင်ႇၶႃႈ၊ ၵူၼ်းႁဝ်းမႆႈၸႂ်ယၢင်ႇၶႃႈ၊ ပွင်ႇၸႂ်ဝႃႈ ဢလူဝ်း ၶဝ်တင်းဢသၢၵ်ႈႁဝ်းပူၼ်ႉမႃး မွၵ်ႈၵႃႈၼႆႉၼႆႉ ၵဝ်ယင်းပႆႇလႆႈႁဵတ်းလွင်ႈလီတေႃႈလူးၼႆႉ၊ ၸူဝ်ႈဢသၢၵ်ႈၵူၼ်းယင်းပူၼ်ႉၵႂႃႇၵိုင်ႇပၢႆဢေႃႈ။ ၵမ်းၼႆႉ သမ်ႉပဵၼ်ယၢင်ႇလႃႇ၊ ပွင်ႇၸႂ်မႃးဝႃႈ သမထ လေႃးၵၵမ်ႇၽႃႇႁဝ်းၼႆႉ ပဵၼ်သင်ႇၶႃႇရ ဢမ်ႇမီးယၢင်ႇတီႈမၼ်ႈၵိုမ်းၼႆ ႁဝ်းပွင်ႇၸႂ်မႃးၸိူင်ႉၼႆၶႃႈ။ ဢၼ်ၼႆႉၶႃႈ ဢၼ်ၼႆႉပဵၼ်သၽႃႇဝၵူၼ်းႁဝ်းၶႃႈၶႃႈၼေႃႈ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶႃႈ ၶႃႈၶႂ်ႈဝႃႈယၢင်ႇၼႆၸိုင် ပုၼ်ႈတႃႇဢသၢၵ်ႈတၢၼ်းႁဝ်းၶႃႈ တေမၼ်ႈၵႅၼ်ႇၵႂႃႇ ၵူႈၵမ်း ၵူႈပွၵ်ႈ မႄႈဝႃႈတေၺႃးယၢင်ႇ မႄႈဝႃႈတေထူပ်းယၢင်ႇ ၼင်ႇႁိုဝ်ဢသၢၵ်ႈႁဝ်းတေလႆႈယူႇၼႂ်းၸဝ်ႈယေႇသုသေလႄႈ တေလႆႈမၼ်ႈၵႅၼ်ႇၵႂႃႇၼၼ်ႉ ၶႃႈၶႂ်ႈၽိတ်ႈမွၵ်ႇပီႈၼွင်ႉႁဝ်းၶႃႈ ၶႂ်ႈၽိတ်ႈပၢင်းပီႈၼွင်ႉႁဝ်းၶႃႈ ဢဝ်ဢသၢၵ်ႈႁဝ်းၼႆႉ ဝၢင်းၼိူဝ်ၸဝ်ႈယေႇသုၶရိတ်ႈ၊ ဢဝ်ဢသၢၵ်ႈႁဝ်းၼႆႉ ဝႆႉတမ်းၼိူဝ်ၸဝ်ႈယေႇသုၶရိတ်ႈ၊ ဢဝ်ဢသၢၵ်ႈႁဝ်းၼႆႉ ႁႂ်ႈၸဝ်ႈယေႇသုပဵၼ်ငဝ်ႈ ပဵၼ်ႁၢၵ်ႈ ပဵၼ်တီႈဢၼ်တီႈ ပဵၼ်ပိုၼ်ႉထၢၼ်မၼ်းသေၵမ်းၼႆ ၶႃႈၶႂ်ႈလၢတ်ႈပၼ်ၸိူင်ႉၼႆၶႃႈ။ တူၼ်ႈမႆႉၼႆႉ မၼ်းၶႂ်ႈမွၵ်ႇၵႃႈႁိုဝ်ၵေႃႈမွၵ်ႇ ၶႂ်ႈမၢၵ်ႇၵႃႈႁိုဝ်ၵေႃႈမၢၵ်ႇႁႃႉ၊ ပေႃးဢမ်ႇမီးႁၢၵ်ႈၼႆ ပဵၼ်ယၢင်ႇႁႃႉ၊ တၢႆ။ လၢတ်ႈဝႃႈ ပေႃးဢမ်ႇမီးႁၢၵ်ႈၼႆ ပဵၼ်ယၢင်ႇႁႃႉ၊ တၢႆၶႃႈဢေႃႈ။ ဢသၢၵ်ႈတၢၼ်းၵူၼ်းႁဝ်းၵေႃႈ မိူၼ်ၼၼ်ၶႃႈ။ မၼ်းၶႂ်ႈႁၢင်ႈလီၵႃႈႁိုဝ်ၵေႃႈ ႁၢင်ႈလီလူး၊ ၶႂ်ႈလူၺ်းၵႃႈႁိုဝ်ၵေႃႈ လူၺ်းလူး။ ဝၼ်းၼိုင်ႈမႃး ပဵၼ်ယၢင်ႇႁႃႉ၊ တၢႆ။ လၢတ်ႈတူၺ်းၶႃႈ တၢႆ။ ဝၼ်းၼိုင်ႈမႃး တၢႆၶႃႈဢေႃႈ။ ၵွပ်ႈပိူဝ်ႈမီးၸဝ်ႈယေႇသုၶရိတ်ႈၶႃႈ။ ပေႃးမီးၸဝ်ႈယေႇသုၶရိတ်ႈ မႄႈဝႃႈႁဝ်းတေတၢႆၵႂႃႇ ႁဝ်းၵေႃႈယင်းတေမီးမႃး မီးမိူင်းဢၼ်တီႈမၼ်ႈၵႅၼ်ႇယူႇ။ ၵွပ်ႈပိူဝ်ႈၼႆ ဢမ်ႇမီးသင်တီႈ ဢၼ်ႁဝ်းဢဝ်ဢသၢၵ်ႈႁဝ်းဝၢင်းၼိူဝ်ၸဝ်ႈယေႇသုၼၼ်ႉ ဢမ်ႇမီးယၢင်ႇတီႈႁၢႆ ဢမ်ႇမီးယၢင်ႇတီႈသုမ်းၶႃႈ။ ဢမ်ႇမီးယၢင်ႇတီႈသုမ်းၶႃႈ။ ဢမ်ႇမီးသင်တီႈသုမ်း။ ၵွပ်ႈပိူဝ်ႈၼႆ ၶႃႈၶႂ်ႈပၼ်ႁႅင်းၸိူင်ႉၼႆ တီႈပီႈၼွင်ႉၶဝ်။ ၵမ်းလိုၼ်းၶႃႈ ၶႂ်ႈၽတ်းဢၢၼ်ႇ သမ်ႇမႃႇၵျၢမ်းလိၵ်ႈ တွၼ်ႈၼိုင်ႈၶႃႈၼေႃႈ။ ဢေႃႈၶႃႈ ၼႂ်းၵျၢမ်းသုၵ်ႈတၢမ်ႇ ဢၶၢၼ်းလူင် 24 ဢၶၢၼ်းဢွၼ်ႇ 16 ၶႃႈ။ ၵျၢမ်းသုၵ်ႈတၢမ်ႇ ဢၶၢၼ်းလူင် 24 ဢၶၢၼ်းဢွၼ်ႇ 16 ၶႃႈ။ ၵေႃႉဢၼ်သိုဝ်ႈတေႃႇၼၼ်ႉ ပိၵ်ႉသမ်ႉ လူမ်ႉၸဵတ်းပွၵ်ႈသေၵေႃႈ မၼ်းၶိုၼ်းလုၵ်ႉလႆႈၵူႈပွၵ်ႈလႄႈ ၵေႃႉဢၼ်ဢမ်ႇတြႃးသမ်ႉ ၸၢင်ႈလႆႈလူမ်ႉတူၵ်း ၵႃႈၼႂ်းၽေးဢၼ်ဢၼ်ႇတရႄႇလူင်ဢေႃႈ။ ဢႃႇမဵၼ်ႇၶႃႈ။ ၵေႃႉဢၼ်သိုဝ်ႈတေႃႇၼႆႉ ပေႃးလူမ်ႉၸဵတ်းပွၵ်ႈ မၼ်းတေလႆႈလုၵ်ႉၶိုၼ်းၵူႈပွၵ်ႈၼႆၶႃႈ။ ဢေႃႈၶႃႈ ၵူၼ်းသိုဝ်ႈတေႃႇ မၢႆထိုင်ဝႃႈပဵၼ်သင်ၶႃႈ။ ပေႃးပီႈၼွင်ႉဢၢၼ်ႇတူၺ်းၼႂ်းသမ်ႇမႃႇၵျၢမ်းၼႆႉ ၵူၼ်းသိုဝ်ႈတေႃႇၶိုဝ်း ၵူၼ်းတီႈယုမ်ႇမၢတ်ႈၸဝ်ႈယေႇသု ပိူၼ်ႈလၢတ်ႈဝႃႈ ၵူၼ်းသိုဝ်ႈတေႃႇၼႆၶႃႈ။ ၵူၼ်းသိုဝ်ႈတေႃႇဝႃႈ မၢႆထိုင်ဝႃႈပဵၼ်သင်ၶႃႈ။ ၵူၼ်းတီႈယုမ်ႇၸဝ်ႈယေႇသု။ ၶႂ်ႈဝႃႈၼႆ ၵူၼ်းသိုဝ်ႈတေႃႇၶိုဝ်း ၵူၼ်းမီးဝႃႈ ၵူၼ်းမီးဢပျတ်ႈ ၵူၼ်းမီး ပူတ်းပၢတ်ႇ ၵူၼ်းမီးဢပျတ်ႈ ၵူၼ်းမီးတၢင်းၽိတ်းၶႃႈဢေႃႈ ပီႈၼွင်ႉၶႃႈ။ ၸဝ်ႈယေႇသုၶရိတ်ႈ မၢတ်ႈႁဝ်းပဵၼ်ၵူၼ်းဢမ်ႇမီးတၢင်းၽိတ်း တင်းတင်းႁဝ်းၽိတ်းၼမ်ၼႃႇ။ ၵူၺ်းၵႃႈဝႃႈ ၸဝ်ႈယေႇသုၶႂၢင်ႉပၼ် ၵူၼ်းၸိူဝ်းၼၼ်ႉ ၶဝ်လၢတ်ႈဝႃႈ ၵူၼ်းသိုဝ်ႈတေႃႇၼႆၶႃႈ ပီႈၼွင်ႉၶႃႈ။ ပေႃးၵူၼ်းယေႇသုလူမ်ႉၸဵတ်းပွၵ်ႈၼႆၸိုင်ၼႆၶႃႈ မၼ်းတေလုၵ်ႉၶိုၼ်းၵူႈပွၵ်ႈၼႆၶႃႈ။ ၵူၺ်းၵႃႈဝႃႈ ထႅင်ႈၵူၼ်း ထႅင်ႈပုင်ႇၸၢမ်ႇမဵဝ်းၼိုင်ႈၼႆႉ ပဵၼ်သင်ၼႆၸိုင် ၵူၼ်းတီႈဢၼ်တီႈဢမ်ႇတြႃးၼႆၶႃႈ။ ၵူၼ်းတီႈဢမ်ႇတြႃးပဵၼ်ၽႂ်ၶႃႈ။ ၵူၼ်းမီးဝူတ်ႈဢပျတ်ႈၶႃႈဢေႃႈ။ ၵူၼ်းတီႈဢမ်ႇယွမ်းယုမ်ႇၸဝ်ႈယေႇသုၶရိတ်ႈ၊ ၵူၼ်းတီႈဢမ်ႇမီးတၢင်းယုမ်ႇၼႂ်းၸဝ်ႈယေႇသုၶရိတ်ႈသေလႄႈ ဢဝ်တူဝ်ၸဝ်ႈၵဝ်ႇပဵၼ်ယႂ်ႇၼၼ်ႉၶႃႈၼႃႇ။ ပေႃးမၼ်းလူမ်ႉၸဵတ်းပွၵ်ႈၼႆ မၼ်းတေပဵၼ်သင်ၶႃႈလႃႇ။ မၼ်းၸၢင်ႈလုၵ်ႉၶိုၼ်းဢဝ်ၼႆၶႃႈဢေႃႈ။ ၸွင်ႇၸႂ်ႈၼႆ ဢေႃႈၶႃႈ။ ၸူင်ႈၼႆႉပဵၼ်သင်ၶႃႈ၊ ၸူင်ႈၶူဝ်ႇဝိတ်ႉ 19 ၶႃႈၼေႃႈ၊ ယေႃးၵႃႇႁၢဝ်ႈႁႅင်း မူင်ႈမႅင်းသႆႉၵိၼ်ၵူၼ်းႁဝ်းၶႃႈ။ ၵူၼ်းႁဝ်းၶႃႈ ဢဝ်တူဝ်တၢႆၵေႃႈၼမ်ၼႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ ၵူၼ်းတီႈၵႂႃႇၶၢႆၶွင် ဢမ်ႇလႆႈၶၢႆၶွင်ၵေႃႈ ဢဝ်တူဝ်ၵဝ်ႇတၢႆပႅတ်ႈႁေ၊ ၵူၼ်းတီႈၵႂႃႇႁဵတ်းထုရၵိတ်ႉ ၸီးပွႆးယေး ဢမ်ႇဢွင်ႇႁေၵေႃႈ ဢဝ်ႁဵတ်းၽႅၼ်ၶေႃး ႁဵတ်းႁၢႆႉတူဝ်ၵဝ်ႇႁေၵေႃႈ တၢႆၵႂႃႇၵေႃႈ မီးၼမ်ၼႃႇ။ ၵွပ်ႈပိူဝ်ႈသင်ၶႃႈ၊ ၵွပ်ႈပိူဝ်ႈလူမ်ႉယဝ်ႉ ဢမ်ႇၸၢင်ႈလုၵ်ႉၶိုၼ်းလႆႈလူး ၸွင်ႇၸႂ်ႈၼႃႇ ပီႈၼွင်ႉၶႃႈၼႃႇ။ ႁဝ်းပဵၼ်ၵူၼ်းၽႂ်ၶႃႈ၊ ႁဝ်းပဵၼ်ၵူၼ်းၸဝ်ႈယေႇသုၶရိတ်ႈၶႃႈ။ ႁဝ်းလူမ်ႉလၢႆပွၵ်ႈ၊ ႁဝ်းလူမ်ႉလၢႆပွၵ်ႈ၊ ၸဵတ်းပွၵ်ႈ၊ တေလုၵ်ႉၶိုၼ်းလၢႆပွၵ်ႈၶႃႈ၊ တေလုၵ်ႉၶိုၼ်းလၢႆပွၵ်ႈၶႃႈ၊ ၸဵတ်းပွၵ်ႈ။ ႁႃႇလေႇလုယႃႇၶႃႈ။ လုၵ်ႈလၢင်းၽြႃးပဵၼ်ၸဝ်ႈၶိုဝ်း တွင်ႈပဵၼ်ၸိူင်ႉၼႆၶႃႈ ပီႈၼွင်ႉၶႃႈ။ မီးဝၼ်းလူမ်ႉယူႇ လုၵ်ႈၽြႃးပဵၼ်ၸဝ်ႈ ဢမ်ႇလူမ်ႉၼႆ ၽႂ်ဝႃႈၶႃႈ။ ဢမ်ႇမီးၽႂ်လၢတ်ႈၶႃႈလူး ၸွင်ႇၸႂ်ႈၼႆ။ တႄႉ တေႃႈၼင်ႇ ၸပေးၸဝ်ႈယေႇသု ယင်းပၢႆႈလၢႆပွၵ်ႈၶႃႈ၊ ပၢႆႈတႄႉပၢႆႈဝႃႈလူး ပၢႆႈၵႂႃႇ ပၢႆႈၸဝ်ႈယေႇသုၶဝ် ပၢႆႈတႄႉတႄႉဝႃႈဝႃႈ ယဝ်ႉၵေႃႈ ၸဝ်ႈယေႇသုၵေႃႈ ၵႂႃႇႁွင်ႉၶဝ်မႃးၶိုၼ်း။ ၸင်ႇလႆႈ ၸဝ်ႈယေႇသုလၢတ်ႈဝႃႈ ပိၵ်ႉသမ်ႉသူပၢႆႈၵႂႃႇၵေႃႈ ပေႃးၵဝ်ၵႂႃႇႁပ်ႉသူၶိုၼ်းမႃး သူတေမီးဢဵၼ်မီးႁႅင်းထႅင်ႈၼမ်လိူဝ်ၼၼ်ႉ ၶႂ်ႈလူး။ ၸဝ်ႈယေႇသုလၢတ်ႈဝႆႉၸိူင်ႉၼႆၶႃႈ။ ၵွပ်ႈပိူဝ်ႈၼႆ လုၵ်ႈလၢင်းၽြႃးပဵၼ်ၸဝ်ႈ ႁဝ်းၸိူဝ်းဢၼ်တေ ၵွပ်ႈပိူဝ်ႈႁဝ်းလုၵ်ႉလႆႈ ၵွပ်ႈပိူဝ်ႈသင်ၶႃႈ၊ ၵွပ်ႈပိူဝ်ႈႁဝ်းမီးငဝ်ႈႁၢၵ်ႈ တီႈပဵၼ်ၸဝ်ႈယေႇသုၶႃႈ။ ၶႃႈၵေႃႈ ဢမ်ႇတၼ်းႁူႉဢီႈပွၵ်ႈၶႃႈၼႃႇ၊ လုၵ်ႈၸၢႆးၶႃႈၼႆႉ ပေႃးမၼ်းပဵၼ်ၼၵ်ႉၾုတ်ႉပွၼ်းၶႃႈဢေႃႈ၊ မၼ်းပဵၼ်လဵၼ်ႈပွၼ်း။ ပေႃးၵႂႃႇသိုဝ်ႉ လွင်ႈထဝ်ႈၾုတ်ႉပွၼ်းၼႆ မၼ်းတေဢဝ်ယၢင်ႇလႂ်၊ မၼ်းဝႃႈ မၼ်းတူၺ်းလၢႆမဵဝ်း ဝႃႈမၼ်းတူၺ်းၼမ်ၼႃႇ၊ ဢၼ်တီႈလွင်ႈတႄႉၼႆႉ ဢမ်ႇတႄႉၼႆႉ တီႈပဵၼ်လွင်ႈထဝ်ႈဢၼ်တႄႉတႄႉႁႃႉ ဢမ်ႇတႄႉတႄႉႁႃႉၼႆ မၼ်းတူၺ်းလၢႆမဵဝ်းၶႃႈဢေႃႈ။ ၶႃႈၵေႃႈ တွင်းလၢႆမဵဝ်းလိူဝ်ဢေႃႈဝႃႈ ပေႃးတေလႆႈႁူႉၸိုဝ်ႈဝႃႈ လွင်ႈထဝ်ႈၼႆႉ မၼ်းတႄႉဢမ်ႇတႄႉၼႆ ပေႃးၵေႃႈဢဝ်ဝိုတ်ႉတူၺ်းၸိူင်ႉၼႆၼႆဝႃႈ ဝိုတ်ႉၵႂႃႇ လွင်ႈထဝ်ႈဢၼ်တီႈ လွင်ႈထဝ်ႈတႄႇပွၼ်းၼႃႇ ဝိုတ်ႉတူင်းၵႂႃႇၼႃႇ။ ပေႃးမၼ်းဝိုတ်ႉလူင်းၵႂႃႇၼႆ မၼ်းၶႂၢမ်းၼႆၸိုင်ၼႆ မၼ်းဢၼ်ပွမ်ၼႆၶႃႈ။ ပေႃးဝိုတ်ႉၵႂႃႇၸိူဝ်းၵေႃႈယဝ်ႉ ဝိုတ်ႉသုင်ၵေႃႈယဝ်ႉ တႅမ်ႇၵေႃႈယဝ်ႉ မၼ်းလူဝ်ႇလႆႈတၢင်ႇၸိူင်ႉၼႆၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈထဝ်ႈဢၼ်တႄႉၼႆၶႃႈ။ ၶႃႈဝႃႈ ဢူဝ်ႈ မႅၼ်ႈတႄႉၼႆ ၶႃႈၵေႃႈၸၢမ်းတူၺ်း မၼ်းၵေႃႈပဵၼ်တႄႉၶႃႈ။ ၶႃႈၶႂ်ႈဝႃႈယၢင်ႇၼႆ ၶႃႈၶႂ်ႈယုၵ်ႉတူဝ်ယၢင်ႇမႃး လုၵ်ႈၽြႃးပဵၼ်ၸဝ်ႈ ဝိုတ်ႉၵႂႃႇတၢင်းလႂ်ၵေႃႈ မၼ်းတိုၵ်ႉတၢင်ႇယူႇလီလီၶႃႈ ၸွင်ႇၸႂ်ႈၼႆ။ ပိူၼ်ႈႁွင်ႉဝႃႈယၢင်ႇလႃႇ မီးတုၵ်ႉၵတႃႇမဵဝ်းၼိုင်ႈၶႃႈၼႃႇ ပိူၼ်ႈႁဵတ်းဝႆႉ ၼမ်ႉၼၵ်းတၢင်းတႂ်ႈမၼ်းၼႆႉ ပေႃးပိုဝ်ႉၵႂႃႇၼႆ မၼ်းၵေႃႈတေတၢင်ႇယူႇတႃႇသေႇ မၼ်းဢမ်ႇမီးဝၼ်းလူမ်ႉၶႃႈၼႃႇ။ လူမ်ႉၵႂႃႇယူႇ ၵူၺ်းၵႃႈ မၼ်းတၢင်ႇၶိုၼ်းၵူၺ်း မၼ်းလူမ်ႉၵႂႃႇ တၢင်ႇၶိုၼ်းၵူၺ်းမၼ်း။ ဢၼ်ၼႆႉပဵၼ်တၢင်းလဵၼ်ႈၶွင်ၵူၼ်းမိူင်းမၢၼ်ႈၶဝ်ဢေႃႈ။ ဢေႃႈၶႃႈ ဝိုတ်ႉၵႂႃႇမိူဝ်ႈလႂ်ၵေႃႈ မၼ်းတၢင်ႇၶိုၼ်းမိူဝ်ႈၼၼ်ႉ။ ၶႂ်ႈဝႃႈၼႆ ၸင်ႇပဵၼ်လုၵ်ႈလၢင်းတုၵ်ႉၵတႃႇမီးမဵဝ်းၼိုင်ႈၶႃႈၼႃႇ တီႈမိူင်းမၢၼ်ႈ။ ပေႃးပီႈၼွင်ႉၵႂႃႇတူၺ်းၼႆ ၵႂႃႇသိုဝ်ႉတူၺ်း တၢင်းမၢၼ်ႈဝႃႈ ပိတ်ႉတႅင်းထွင်ႇၼႆၶႃႈဢေႃႈ။ ဢေႃႈၶႃႈ ဝိုတ်ႉၵႂႃႇၵေႃႈ မၼ်းတၢင်ႇတိၵ်းတိၵ်းၼႆဝႃႈ၊ ဝိုတ်ႉၵႂႃႇတၢင်းလႂ်ၵေႃႈ တၢင်ႇတိၵ်းတိၵ်းၼႆ။ ၶႃႈၶႂ်ႈဝႃႈယၢင်ႇၼႆၸိုင် လုၵ်ႈလၢင်းၽြႃးပဵၼ်ၸဝ်ႈၵေႃႈ တေပဵၼ်ၸိူင်ႉၼႆၶႃႈ ပီႈၼွင်ႉၶႃႈ။ ႁဝ်း ဢၶေႇဢၼ်ၼႆႉ ႁဝ်းပဵၼ်ၸိူင်ႉႁိုဝ်ၵေႃႈယဝ်ႉၶႃႈ၊ ႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈႁူႉၸၵ်းႁဝ်းၶႃႈ ၸွင်ႇၸႂ်ႈၼႆ။ ၽြႃးပဵၼ်ၸဝ်ႈႁူႉၸၵ်းပီႈၼွင်ႉႁဝ်းၶႃႈဢေႃႈ။ ၸၢႆးၼွႆႉ ၽြႃးပဵၼ်ၸဝ်ႈႁူႉဢေႃႈ၊ ၸၢႆးမႄႈၼွင်ႉ ပီႈၼွင်ႉႁူႉ ၽြႃးပဵၼ်ၸဝ်ႈႁူႉဢေႃႈ။ ပီႈၼွင်ႉ ဢၼ်တီႈၼႃႈမီးၸိုဝ်ႈသဵင် ၵူၼ်းၵူႈၵေႃႉ တီႈယုမ်ႇမၢတ်ႈၸဝ်ႈယေႇသုၼၼ်ႉ ၽြႃးပဵၼ်ၸဝ်ႈႁူႉပီႈၼွင်ႉႁဝ်းၶႃႈ ၵူႈၵေႃႉၶႃႈ။ ၵွပ်ႈပိူဝ်ႈၼႆလႄႈ ႁႂ်ႈႁဝ်းၶႃႈ ၸိူဝ်းဢၼ်ႁဝ်းၶႃႈ ယုမ်ႇၸဝ်ႈယေႇသုၵေႃႈယဝ်ႉ ဢမ်ႇယုမ်ႇၸဝ်ႈယေႇသုၵေႃႈယဝ်ႉ မိူဝ်ႈၼႆႉၶႃႈ ၶႂ်ႈၽိတ်ႈပၢင်းပီႈၼွင်ႉႁဝ်းၶႃႈဝႃႈ ဢဝ်ဢသၢၵ်ႈႁဝ်းၶႃႈ ဝၢင်းၼိူဝ်ၸဝ်ႈယေႇသု၊ ႁႂ်ႈၸဝ်ႈယေႇသု ပဵၼ်ပိုၼ်ႉထၢၼ်ၶွင်ႁဝ်းၶႃႈ၊ ႁႂ်ႈၸဝ်ႈယေႇသု ပဵၼ်ငဝ်ႈႁၢၵ်ႈၶွင်ႁဝ်းၶႃႈ။ ပေႃးၼႆၸိုင် ဢသၢၵ်ႈတၢၼ်းႁဝ်းၶႃႈ ယူႇတီႈလႂ်ၵေႃႈ ႁဝ်းဢမ်ႇမီးတၢင်းဢၼ်သုမ်းၶႃႈ ပီႈၼွင်ႉၶႃႈ။ ယူႇတီႈလႂ်ၵေႃႈ ႁဝ်းၶႃႈၸၢင်ႈဢသၢၵ်ႈလိပ်းလႆႈၶႃႈ။ ယူႇၼႂ်းပုင်ႇၸၢမ်ႇမဵဝ်းလႂ်ၵေႃႈ ဢသၢၵ်ႈတၢၼ်းႁဝ်းၶႃႈ ပဵၼ်လႆႈၶႃႈဢေႃႈ ပီႈၼွင်ႉၶႃႈ။ ႁဝ်းၶႃႈတေပူၼ်ႉၽၢၼ်ႇၵႂႃႇၼႂ်းၸဝ်ႈယေႇသုၶရိၸ်ႈလႆႈၼႆ ၶႃႈၶႂ်ႈမွၵ်ႇလၢတ်ႈထိုင်ပၼ်ပီႈၼွင်ႉႁဝ်းၶႃႈ ႁႂ်ႈမၼ်ႈၵႅၼ်ႇၼႂ်းၸဝ်ႈယေႇသု၊ ႁႂ်ႈၸဝ်ႈယေႇသုပဵၼ်ငဝ်ႈႁၢၵ်ႈၶွင်ႁဝ်းၶႃႈ၊ ႁႂ်ႈၸဝ်ႈယေႇသုပဵၼ်ပိုၼ်ႉထၢၼ်ၶွင်ႁဝ်းၶႃႈသေၵမ်းၼႆ ၶႃႈၶႂ်ႈၽၢၵ်ႇမွၵ်ႇပီႈၼွင်ႉႁဝ်းၶႃႈၸိူင်ႉၼႆၶႃႈဢေႃႈ။ မႂ်ႇသုင်ပီႈၼွင်ႉၵူႈၵေႃႉၶႃႈဢေႃႈ။